ထွမ်ႇယိၼ်းၶေႃႈထမ်းတြႃးၼမ်ၼမ် တေပဵၼ်ဢၵျူဝ်းလီ ပုၼ်ႈတႃႇသတိတြႃးၶႃႈ။ ထမ်းတြႃးတင်းမူတ်းတင်းသဵင်ႈ ဢဝ်ၵႅပ်ႈၵႅပ်ႈ မီးသွင်မဵဝ်း မီးယုၵ်ႈလႄႈၼၢမ်ႇၵူၺ်းၶႃႈ။ ယုၵ်ႈတြႃးပဵၼ်သၽေႃး ဢမ်ႇမီးတၢင်းႁူႉ၊ ပုၼ်ႈတႃႇၼၢမ်ႇတြႃး မီးသၽေႃးပဵၼ်တီႈႁူႉတူဝ်ႁူႉ။ ယုၵ်ႈလႄႈၼၢမ်ႇတြႃး ၽုတ်းပေႃႇပဵၼ်မႃး ၵွပ်ႈပိူဝ်ႈဝႃႈ မီးဢၵျွင်းလွင်ႈတၢင်း။ မိူၼ်ၸိူင်ႉၼင်ႇ တီႈႁဝ်းၶႃႈ ယၢမ်ႈလွတ်ႈႁေႃးၵၼ်ၼၼ်ႉ ႁေတုပိတ်ႉၸယေႃး ဢႃႇရမ်ႇမၼပိတ်ႉၸယေႃး တႄႇၸႃႉၵႂႃႇၼၼ်ႉၶႃႈဢေႃႈ။ ၼႆႉပဵၼ်ဢၵျွင်းလွင်ႈတၢင်း ပိၵ်ႉၸႄး 24 ႁဵတ်းႁႂ်ႈယုၵ်ႈၼၢမ်ႇ ၽုတ်းပေႃႇပဵၼ်မႃးၶႃႈ။ ယုၵ်ႈလႄႈၼၢမ်ႇတြႃး ၽုတ်းပေႃႇပဵၼ်မႃးယူႇၵူႈၶိင်ႇၶၢဝ်းယၢမ်းၶႃႈ။ ပုၼ်ႈတႃႇတေႁူႉယုၵ်ႈလႄႈၼၢမ်ႇတြႃး တေလႆႈမီးသတိလႄႈပိင်ႇၺႃႇတြႃးၶႃႈဢေႃႈ။ ဢၼ်တီႈႁဝ်းဝႃႈ ယူႇၸွမ်းပိတ်ႉၸုပၢၼ်ႇလႄႈ ယူႇၸွမ်းပိတ်ႉၸုပၢၼ်ႇလႄႈၼႆ မၼ်းပွင်ႇဝႃႈ သတိတြႃး မၢတ်ႈတွင်းယုၵ်ႈလႄႈၼၢမ်ႇ ဢၼ်တီႈမၼ်းၽုတ်းပေႃႇပဵၼ်မႃး မိူဝ်ႈၽွင်းယၢမ်းၼၼ်ႉၶႃႈဢေႃႈ။ ၼႆႉလႆႈၸိုဝ်ႈဝႃႈ ယူႇၸွမ်းပိတ်ႉၸုပၢၼ်ႇၽွင်းယၢမ်းၶႃႈ။ ပိတ်ႉၸုပၢၼ်ႇၽွင်းယၢမ်းၼၼ်ႉ ၸူဝ်ႈသတိ မၢတ်ႈတွင်း တီႈယုၵ်ႈလႄႈၼၢမ်ႇ ၼႂ်းၶၢဝ်းတၢင်း ၸူဝ်ႈၵႅပ်ႉ ၸူဝ်ႈၵႅပ်ႉၼၼ်ႉ ဢမ်ႇၶၢတ်ႇဢမ်ႇလိုဝ်ႈၵူၺ်းၶႃႈ။ ၸူဝ်ႈႁဝ်းၶႃႈလႆႈႁဵတ်းၵၢၼ်သတိတြႃး မၢတ်ႈတွင်းယုၵ်ႈလႄႈၼၢမ်ႇ မိူဝ်ႈၽုတ်းပေႃႇပဵၼ်မႃးယူႇၼၼ်ႉ လႆႈၸိုဝ်ႈဝႃႈပဵၼ်ၵုသူဝ်ႇယႂ်ႇၶႃႈဢေႃႈ။ ဢမ်ႇဝႃႈႁဝ်းၶႃႈပဵၼ်ၵူၼ်းၵၢမ်ႇၵူၼ်းၵျွင်း ၵူၼ်းႁိူၼ်းၵူၼ်းယေး ၵူၼ်းႁဵတ်းၵိၼ်ၵၢၼ် ၵူႈသမ်ႇၵူႈပိူင် ၵူႈလွင်ႈၵူႈလၢႆး ၵူႈၵေႃႉၵူႈၵူၼ်းၵေႃႈ ႁဵတ်းၵၢၼ်တြႃး ဝိပသ်သၼႃႇ သတိပထၢၼ်ႇသီႇ လႆႈယူႇၵူႈၵေႃႉၵူႈၵူၼ်းၶႃႈ။ ႁႅင်းလႃႇ တေလႆႈၵျၢင်ႉၵမ် သတိပထၢၼ်ႇသီႇ ၵွပ်ႈပိူဝ်ႈဝႃႈ တြႃးတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းသမ်ႇသရႃႇ ဝူတ်ႈတုၵ်ႉၶၶၢၼ်ၸႂ်။ ဝၢင်ႇၸၢတ်ႈဝၢင်ႇလႂ် တၢႆမႃးပဵၼ်ၵူၼ်း၊ ဝၢင်ႇၸၢတ်ႈဝၢင်ႇလႂ် တူၵ်းငရၢႆး တၢႆမႃးပဵၼ်တူဝ်သတ်းတူဝ်ထိူၼ်ႇ လႆႈတုၵ်ႉၶၶၢၼ်ၸႂ် ဢမ်ႇဝွတ်ႈဢမ်ႇဝၢႆး။ ၵွပ်ႈပိူဝ်ႈၼႆလႄႈ မီးတြႃးၵူၺ်းၶႃႈ တေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈလႆႈ ၼႂ်းလွင်ႈထဝ်ႈလွင်ႈပဵၼ်လွင်ႈတၢႆ တင်းမူတ်းတင်းသဵင်ႈၼႆႉ။ ယႃႇပေဝူၼ်ႉဝႃႈ ပိူဝ်ႈၵဝ်ထဝ်ႈမႃး ၵဝ်ၸင်ႇၵႆႉႁဵတ်းၵၢၼ်တြႃးၼၼ်ႉၼႆ ပိူဝ်ႈဝူၼ်ႉဝႃႈၼၼ် ႁဝ်းၸၢင်ႈတူၵ်းလိုၼ်းၶႃႈ။ ၵွပ်ႈပိူဝ်ႈဝႃႈ မရၼ တေမႃးႁွတ်ႈထိုင်ႁဝ်းမိူဝ်ႈလႂ် ဢမ်ႇႁူႉတူဝ်လႆႈၶႃႈဢေႃႈ။ တၢႆၵႂႃႇယဝ်ႉ တႃႇတေမႃးၵိူတ်ႇပဵၼ်ၵူၼ်း မူၼ်းပဵၼ်ႁၢင်ႈမႃးၼႆ မၼ်းယၢပ်ႇၽိုတ်ႇတႄႉတႄႉၶႃႈ။ တႃႇတေလႆႈမႃးႁူပ်ႉၺႃး သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၵေႃႈ ယၢပ်ႇတႄႉၶႃႈ။ တႃႇတေလႆႈထွမ်ႇလႆႈယိၼ်း ၶေႃႈထမ်းတြႃးၵေႃႈ ယၢပ်ႇတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ၵိူတ်ႇမႃးယဝ်ႉ ႁူပ်ႉထူပ်းၺႃး သႃႇသၼႃႇမုၼ်ၶမ်းၽြႃးပဵၼ်ၸဝ်ႈၼႆၸိုင် ၵေႃႈယႃႇပေလူင်ပေလိုမ်း ႁဵတ်းၵၢၼ်သတိပထၢၼ်ႇသီႇ ယူႇလႆႈၵူႈၶိင်ႇၶၢဝ်းယၢမ်းၶႃႈဢေႃႈ။ ဢပမႃႇထ ဢပမႃႇထ ဢၼ်ဝႃႈၼၼ်ႉ ပွင်ႇဝႃႈ ဢမ်ႇလူင်ဢမ်ႇလိုမ်း။ ဢမ်ႇလူင်ဢမ်ႇလိုမ်းၼၼ်ႉ တီႈၵႅပ်ႈၵႅပ်ႈမၼ်း ပွင်ႇဝႃႈ တူဝ်သတိတြႃးၼၼ်ႉၶႃႈဢေႃႈ။ သတိတြႃး ပဵၼ်ၸေႇတသိၵ်ႈ ပဵၼ်ၼၢမ်ႇ ပဵၼ်သေႃးၽၼၸေႇတသိၵ်ႈ ပဵၼ်ၽၢႆႇလီ ၽၢႆႇၵုသူဝ်ႇ။ ပိူဝ်ႈသတိတြႃး မၢတ်ႈတွင်းယုၵ်ႈလႄႈၼၢမ်ႇ မႅၼ်ႈၸွမ်းပိတ်ႉၸုပၢၼ်ႇၽွင်းယၢမ်း ၼမ်မႃး ၼမ်မႃးၼႆၸိုင် ပိင်ႇၺႃႇၺၢၼ်ႇၵေႃႈ တေယႂ်ႇမႃး ယႂ်ႇမႃးၸွမ်း၊ တေႁဵတ်းႁႂ်ႈႁဝ်းႁူႉႁၼ်ဝႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ဢမ်ႇမၼ်ႈၵိုမ်းၶႃႈ။